ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ တူဝ် ၸႂ် ၸဵပ်း ၼၼ်ႉ ဢမ်ႇမီး ပဵၼ်ဢၼတ်ႉတ။ ႁေႃးဝႆႉမိူဝ်ႈဝၼ်းထီႉ 11 လိူၼ် 10 ပီ 2562 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၼင်ႈပတိပတ်ႉၵူႈၵမ်းၼႆႉ ႁဝ်းၶဝ်ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၼူပ်ႉလူင်းၵၼ်တေႃႇ ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်ၵႅၼ်ႇႁူႉၼၼ်ႉၼႃႇ ဢၼ်လႂ်သေဢၼ်ၼၼ်ႉၼႆႉ တီႈမၼ်းပေႃႇၵိူတ်ႇၶိုၼ်ႈမႃး ဢမ်ႇဝႃႈလွင်ႈသင်ၵေႃႈလီ ႁဝ်းတေလႆႈတိုၼ်ႇ တေလႆႈႁူႉယူႇသေႇသေႇ။ ဢမ်ႇဝႃႈမိူဝ်ႈႁဝ်းလုၵ်ႉႁဝ်းၼင်ႈ မိူဝ်ႈႁဝ်းၵႂႃႇ မိူဝ်ႈႁဝ်းပႆ ၵူၺ်းၵႃႈဢၼ်သၢင်ႇထုၵ်ႇလိူဝ်တႄႉတႄႉၼၼ်ႉၵေႃႈ မိူဝ်ႈႁဝ်းႁၼ် မိူဝ်ႈႁဝ်းၼင်ႈသမႃႇထိၼႆႉ မိူဝ်ႈႁဝ်းၼင်ႈသမႃႇထိၼၼ်ႉၼႆႉၵေႃႈ ႁွင်ႉဝႃႈ သမ်ႇမႃႇသမႃႇထိ တင်ႈမၼ်ႈ ၼင်ႇႁိုဝ်လႄႈ မၼ်းတေမၼ်ႈၵိုမ်းၵႂႃႇတၢင်းၼႃႈ။ ယႃႇပေႁႂ်ႈမၼ်းသၼ်ႇမၼ်းၶွၼ်း၊ ႁဝ်းတေလႆႈတင်ႈမၼ်းဝႆႉသိုဝ်ႈသိုဝ်ႈ။ ၸွင်ႇလီဝႃႈ ယႃႇပေႁႂ်ႈမၼ်းလၼ်ႇၵႂႃႇတၢင်းၼွၵ်ႈ၊ ယႃႇပေႁႂ်ႈမၼ်းလၼ်ႇၶဝ်ႈၵႂႃႇတၢင်းၼႂ်း၊ ႁႂ်ႈမၼ်းယူႇၵၢင်ၵၢင်။ ၸွင်ႇလီဝႃႈ မိူဝ်ႈႁဝ်းယင်းပႆႇႁၼ်ၸဵပ်း မိူဝ်ႈႁဝ်းယင်းပႆႇႁၼ်တုၵ်ႉၶၸိူဝ်းၼၼ်ႉၼႆ ႁႂ်ႈႁဝ်းတူၺ်းလူမ်းၶဝ်ႈဢွၵ်ႇ။ ၵွပ်ႈပိူဝ်ႈဝႃႈ လူမ်းၶဝ်ႈဢွၵ်ႇၼၼ်ႉၼႆ မၼ်းၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈၼႆႉ မၼ်းမီးၵၢၼ် မၼ်းပဵၼ် မၼ်းလူႉ မၼ်းပဵၼ် မၼ်းလူႉ မၼ်းၵိူတ်ႇ မၼ်းလပ်း မၼ်းၵိူတ်ႇ မၼ်းလပ်း မၼ်းၶဝ်ႈ မၼ်းဢွၵ်ႇ မၼ်းႁဵတ်းၵၢၼ်မၼ်းၼႃႇ။ ၸွင်ႇတေဝႃႈ မိူဝ်ႈမၼ်းပႆႇၸဵပ်းတူဝ်ၼၼ်ႉၼႆၵေႃႈ တူၺ်းလူမ်းတူၺ်းၸႂ်ၶဝ်ႈဢွၵ်ႇၵွၼ်ႇတၢင်း။ ၵူၺ်းၵႃႈ တူၺ်းၼႆၵေႃႈ ႁဝ်းတေလႆႈမီးၺၢၼ်ႇ ၸွမ်းႁၼ်သၽေႃး တီႈဢၼ်မၼ်းတႄႉ ၶဝ်ႈယဝ်ႉၵေႃႈ ဢမ်ႇဢွၵ်ႇၵေႃႈဢမ်ႇလႆႈ၊ ၵမ်းၼႆႉ ပေႃးဢွၵ်ႇယဝ်ႉၼႆ ဢမ်ႇၶဝ်ႈၶိုၼ်းၵေႃႈဢမ်ႇလႆႈ။ မၼ်းၵေႃႈတိုၼ်းႁဵတ်းၵၢၼ်ၶွင်မၼ်းယူႇတိၵ်းတိၵ်းၼၼ်ႉၼႃႇ။ ၵႃႈၸူဝ်ႈဢမ်ႇပႆႇတၢႆတိူဝ်ႉ ၵႃႈၸူဝ်ႈထၢတ်ႈမၼ်းပႆႇတႅၵ်ႇတိူဝ်ႉၼၼ်ႉၼႆၵေႃႈ မၼ်းၵေႃႈတိုၼ်းတေႁဵတ်းၵၢၼ်ယူႇတိၵ်းတိၵ်းၼၼ်ႉၼႃႇ။ ထၢမ်ဝႃႈ မၼ်းၼုမ်ႇမႃးတိၵ်းတိၵ်းႁႃႉၼႆ မၼ်းဢမ်ႇၸႂ်ႈ၊ မၼ်းၵိူင်းယူႇတိၵ်းတိၵ်းၼၼ်ႉၼႃႇ။ ၵိူင်းယၢမ်း ၵိုင်ႇဝၼ်း ၵိုင်ႇဝူင်ႈ ၵိုင်ႇလိူၼ် ၵိုင်ႇပီ ၵိုင်ႇၵေႃႈႁႃတၢင်းၵႄႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် ၵိုင်ႇၵေႃႈႁႃတၢင်းတၢႆ။ ၸင်ႇလႆႈဝႃႈ တူၺ်းၼႂ်းတူဝ် တြႃးဢၼ်ဝႃႈတႄႉ ဢမ်ႇလူဝ်ႇတူၺ်းတူဝ်ပိူၼ်ႈ ႁႂ်ႈတူၺ်းတူဝ်ႁဝ်း ၵူႈၸိူဝ်ႉၵူႈလွင်ႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်တႄႉတႄႉ တီႈမၼ်းပဵၼ်ၶွင်ႁဝ်းၼႆႉ ႁဝ်းတေလႆႈလုမ်းလႃးမၼ်းယူႇတိၵ်းတိၵ်း တေလႆႈလုမ်းလႃးမၼ်းယူႇသေႇသေႇ ဢမ်ႇလုမ်းလႃးၵေႃႈဢမ်ႇလႆႈ။ ၼႆႉ မၼ်းၼမ်ၵိုဝ်းလီၶႃႈၼၼ်ႉ ႁဝ်းတေလႆႈမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ မေႃၼၢႆႇ။ ပေႃးႁဝ်းမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ မေႃၼၢႆႇၼႆႉ ႁၼ်ၽေးၽႆးၵိူတ်ႇ ႁၼ်ၽေးၽႆးၵႄႇ ႁၼ်ၽေးၽႆးၸဵပ်း ႁၼ်ၽေးၽႆးတၢႆ။ ပေႃးႁၼ်ၽေးၽႆးၵိူတ်ႇ ႁၼ်ၽေးၽႆးၵႄႇ ႁၼ်ၽေးၽႆးၸဵပ်း ႁၼ်ၽေးၽႆးတၢႆယဝ်ႉၼႆၵေႃႈ ႁဝ်းၵေႃႈတေၶႂ်ႈဢွၵ်ႇပူၼ်ႉ ၽႆးၵိူတ်ႇ ၽႆးၵႄႇ ၽႆးၸဵပ်း ၽႆးတၢႆ။ ၼႆႉမၼ်းပဵၼ်ပိုၼ်ႉထၢၼ်တႃႇတေၵိူတ်ႇသင်ႇဝေႇၵ။ တေလႆႈတူၺ်းသင်ႇဝေႇၵၼႂ်းတူဝ်ၸဝ်ႈၵဝ်ႇ ဢၼ်မၼ်းတႅၵ်ႇတႅၵ်ႇလႅင်းလႅင်း ဢၼ်မၼ်းသၢင်ႈလၢင်ႈလႆႈလီလီ တီႈဢၼ်မၼ်းယုမ်ႇလႆႈ ဢမ်ႇၸႂ်ႈဝႃႈတေလႆႈတူၺ်းတူဝ်ပိူၼ်ႈၼႆႉ တေလႆႈတူၺ်းတူဝ်ႁဝ်း။ လပ်းတႃၵႂႃႇၵေႃႈ ႁႂ်ႈမၼ်းပေႃးပဵၼ်ၽွၼ်းလီ တႃႇတူဝ်ႁဝ်းၵမ်းလဵဝ်ၼၼ်ႉၼႃႇ၊ ႁႂ်ႈႁဝ်းမီးၺၢၼ်ႇ ႁၼ်သၽေႃးဢၼ်တႄႉမၼ်းၵမ်းလဵဝ်ၼၼ်ႉၼႃႇ။ တွၼ်ႈၼႆႉဝႃႈ ပေႃးႁဝ်းဝူၼ်ႉမၢၼ်ႇမႅၼ်ႈ တင်ႈတႄႇငဝ်ႈမၼ်းယဝ်ႉၼႆ သမႃႇတိထိမၼ်း ၵွႆးၵွႆးၵဵပ်း ပွၵ်ႈဢိတ်းပွၵ်ႈဢွတ်း ႁွမ်ႁွမ်ၸူႉၸူႉတွမ်တွမ်ဝႆႉၼႆ ပေႃးၼမ်ပဵၼ်ၼမ်မႃးယဝ်ႉၼႆၵေႃႈ မၼ်းၵေႃႈတေတဵမ်ဝၼ်းၼိုင်ႈယူႇ။ ၼႆ သွၼ်ၼႆႉဝႃႈ ႁႃၵၢၼ်ႁႂ်ႈမၼ်းႁဵတ်းၼၼ်ႉၼႃႇ။ ၸႂ်ႈႁႃႉ ဢမ်ႇၸႂ်ႈၼႆႉ ၼႆႉႁၼ်သၽေႃး တီႈဢၼ်မၼ်းမီးၵၢၼ်လႅၵ်ႈလၢႆႈ တီႈမၼ်းမီးၵၢၼ်ၵိူင်းယူႇ တီႈဢၼ်မၼ်းမၼ်ႈၵိုမ်းၼၼ်ႉ ၼႃႇ။ ၵေႃႈၼႆ ပေႃးတူၺ်းၸိူင်ႉၼၼ်ယဝ်ႉၼႆ ပေႃးၸႂ်မၼ်းၽူင်ႉမၼ်းပိဝ်ၵေႃႈလီ၊ ၸႂ်ဢမ်ႇၽူင်ႉဢမ်ႇပိဝ်လႄႈ ၼိမ်ဝႆႉၵေႃႈလီ။ ပေႃးဝႃႈၸႂ်ၽူင်ႉပိဝ်ၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈ ဢၼ်မၼ်းၽူင်ႉၼႆႉ မၼ်းၽူင်ႉလွင်ႈသင်တႄႉတႄႉ၊ မၼ်းမီးဢတ်ႉတႁႃႉ၊ မီးဢတ်ႉတၸွမ်းသင်ႁႃႉ၊ ယင်းတိုၵ်ႉမီးၵဝ်ႁႃႉၼႆ ၼႆႁဝ်းၵေႃႈတေလႆႈႁူႉ။ မၼ်းၽူင်ႉသမ်ႉၽူင်ႉၵႂႃႇလွင်ႈသင်၊ လွင်ႈတၢင်းလင်ၼႆႉ။ ပေႃးလွင်ႈတၢင်းလင် ၵမ်ႈၼမ်တႄႉ မၼ်းၽူင်ႉလွင်ႈတၢင်းလင်လႄႈတၢင်းၼႃႈၼၼ်ႉၼႃႇ။ ၸင်ႇလီဝႃႈ ဢေႃႈ မၼ်းၽူင်ႉၵႂႃႇလွင်ႈတၢင်းလင်လူးၼႆႉ၊ ၶွင်တီႈမၼ်းယဝ်ႉလူး မဝ်ၶိုၼ်းလႆႈၼႆႉ၊ သမ်ႉတေၽူင်ႉႁဵတ်းသင်လႃႇၼႆႉၼႆ ပွၵ်ႈၶိုၼ်းမႃးႁၼ်တၢင်းၽိတ်းတူဝ်ၸဝ်ႈၵဝ်ႇ။ ဢၼ်မၼ်းၽူင်ႉၼႆႉ ၵမ်ႈၼမ်ၼႆႉ မၼ်းပဵၼ်တၢင်းၽိတ်းပိူၼ်ႈ၊ မၼ်းႁၼ်တၢင်းၽိတ်းပိူၼ်ႈ၊ မၼ်းႁႃတၢင်းၽိတ်းတူဝ်ၸဝ်ႈၵဝ်ႇ။ ၸင်ႇလီဝႃႈ ပွၵ်ႈၶိုၼ်းမႃးတူၺ်းငဝ်ႈၸဝ်ႈၵဝ်ႇ။ တေလႆႈမႃးႁႃတၢင်းၽိတ်းတူဝ်ၸဝ်ႈၵဝ်ႇၼမ်ၼမ်။ ၸႂ်တီႈမၼ်းၽူင်ႉမၼ်းပိဝ်ၼၼ်ႉၼႆႉ ၵွပ်ႈပိူဝ်ႈဝႃႈ မၼ်းမီးၸိူၵ်ႈဢမ်ႇၸိူၵ်ႈၼၼ်ႉၼႃႇ၊ ၵဝ်ၸိူၵ်ႈၵဝ်ဢမ်ႇၸိူၵ်ႈၼၼ်ႉၼႃႇ၊ ငဝ်ႈမၼ်းမီးတီႈၼၼ်ႈ။ တီႈမၼ်းလၼ်ႇၶဝ်ႈမႃးလၢႆလၢႆႁူးၼၼ်ႉၵေႃႈ မိူၼ်ၼင်ႇဝႃႈမႃးၼၼ်ႉၼႃႇ၊ ၵွပ်ႈပိူဝ်ႈသဵင်ဢသင်၊ ၵွပ်ႈပိူဝ်ႈႁၢင်ႈဢသင်၊ ၵွပ်ႈပိူဝ်ႈဢၢႆဢသင်၊ ၵွပ်ႈပိူဝ်ႈဢရသႃႇဢသင်၊ ၵွပ်ႈပိူဝ်ႈဝႃႈ ၵၢၼ်တုမ်ႉတိူဝ်ႉၽသ်သလႄႈသင်၊ ၼႂ်းႁႃႈပိူင်ၼႆႉ တီႈမၼ်းလၼ်ႇၶဝ်ႈၸူးမႃးလႄႈ မၼ်းမႃးၶမ်ဝႆႉၼႂ်းၸႂ်၊ ယဝ်ႉၵေႃႈ ဢဝ်ၸႂ်တူဝ်ၼႆႉ ဝူၼ်ႉၵႂႃႇ လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈဢရသႃႇ လွင်ႈၽသ်သ ၵၢၼ်တုမ်ႉတိူဝ်ႉ လွင်ႈၵၢၼ်ၼုင်ႈၵၢၼ်ဝႆ ၸႂ်ႈမူတ်း။ ဢၼ်ၼၼ်ႉၼႃႇ ပေႃးဝႃႈမၼ်းပေႃႇၵိူတ်ႇၶိုၼ်ႈမႃးတီႈၸႂ်ႁဝ်း တီႈမၼ်းၽူင်ႉၽူင်ႉပိဝ်ပိဝ်ၼၼ်ႉ ႁဝ်းတေလႆႈႁူႉတၼ်းမၼ်းၵမ်းလဵဝ်ဝႃႈ ဢေႃႈ မၼ်းၽူင်ႉၵႂႃႇလွင်ႈၼႆႉ။ ၵေႃႈၼႆ ႁဝ်းသမ်ႉတေလႆႈမႃးထတ်းသၢင်ဝႃႈ ၵၢၼ်တီႈၵဝ်ၶဝ်ႈမႃးၼႂ်းသႃႇသၼႃႇ ၵၢၼ်တီႈၵဝ်ၶဝ်ႈမႃးၼႂ်းႁႃတြႃးၼၼ်ႉ ပုၼ်ႈတႃႇတႃႇတေလပ်းတုၵ်ႉၶ၊ တုၵ်ႉၶၵေႃႈဢမ်ႇလူဝ်ႇလႆႈလပ်းပႅတ်ႈ၊ သုၶၵေႃႈတေလႆႈလပ်းပႅတ်ႈ၊ တေလႆႈလပ်းၽဝ တေဢမ်ႇဢဝ်ၽဝမႂ်ႇထႅင်ႈ။ ၸင်ႇလႆႈဝႃႈ ၸႂ်တီႈမၼ်းၽူင်ႉမၼ်းပိဝ်ၼၼ်ႉၼႆႉ မၼ်းတေပဵၼ်ၽဝမႂ်ႇ၊ မၼ်းတေပဵၼ်တၼ်ႇႁႃႇ တၼ်ႇႁႃၵႂၢမ်းယၢၵ်ႈ။ ပေႃးဝႃႈမၼ်းယင်းတိုၵ်ႉမီး ပေႃးၸႂ်ဢမ်ႇပေႃးၸႂ်၊ ၸိူၵ်ႈဢမ်ႇၸိူၵ်ႈၼႆႉ မၼ်းၵေႃႈယင်းတေပဵၼ်တၼ်ႇႁႃႇ တၼ်ႇႁႃႇ။ ပေႃးမၼ်းမီးတၼ်ႇႁႃႇ တၼ်ႇႁႃႇယဝ်ႉၼႆႉ မၼ်းတေမီးဢုပႃႇတၢၼ်ႇ ၸႂ်ၸပ်းၸွႆး ဢမ်ႇယဝ်ႉဢမ်ႇသုတ်း ဢမ်ႇသဵင်ႈဢီႈပွၵ်ႈ။ ၸွင်ႇတေဝႃႈ ၸႂ်ဢၼ်တီႈမၼ်းၸပ်းၸွႆး ဢုပႃႇတၢၼ်ႇၼၼ်ႉၼႆႉ မၼ်းတေပိဝ်ၵႂႃႇၸွမ်းသင်လႃႇၼႆ မၼ်းတေပိဝ်ၵႂႃႇ တီႈဢုပႃႇတၢၼ်ႇ။ မိူဝ်ႈဢုပႃႇတၢၼ်ႇပေႃႇၵိူတ်ႇၶိုၼ်ႈ မိူဝ်ႈမၼ်းပဵၼ်ဢုပႃႇတၢၼ်ႇ ၸႂ်ၸပ်းၸွႆးၼၼ်ႉၼႆႉ ၸွင်ႇတေဝႃႈ ဢႃႇယတၼ မၼ်းမႃးလွင်ႈသဵင်ဢႃႈ မႃးလွင်ႈႁၢင်ႈဢႃႈ မႃးလွင်ႈဢၢႆဢႃႈ မႃးလွင်ႈဢရသႃႇဢႃႈ မႃးလွင်ႈ ၵၢၼ်တုမ်ႉတိူဝ်ႉဢႃႈသင်။ မိူၼ်မိူဝ်ႈႁဝ်းတုၵ်ႉၶၶၢၼ်ၸႂ် မိူဝ်ႈႁဝ်းၸမ်တေတၢႆမႃးၼႆႉ မၢင်ပွၵ်ႈၵေႃႈ သဵင်မၼ်းမႃးယႃႉ ဢၼ်ၼႆႉမၼ်းမႃးလွင်ႈသဵင်။ မၢင်ပွၵ်ႈၵေႃႈ ႁၢင်ႈမၼ်းမႃးယႃႉ ၶႂ်ႈႁၼ်ၵူၼ်းၵေႃႉၼႆႉ ၶႂ်ႈႁၼ်ၵူၼ်းၵေႃႉၼၼ်ႉ ၼႆၼၼ်ႉၼႃႇ။ မိူၼ်ၼင်ႇသဵင်ၵေႃႈ ၶႂ်ႈထွမ်ႇသဵင်ဢၼ်ၼႆႉ ဢမ်ႇၶႂ်ႈထွမ်ႇသဵင်ဢၼ်ၼႆႉ မၼ်းတေမႃးလွင်ႈသဵင်။ ၵေႃႈၼႆ ပေႃးႁၢင်ႈၼႆၵေႃႈ ၶႂ်ႈႁၼ်ၵူၼ်းၵေႃႉၼႆႉ ၶႂ်ႈႁၼ်ၵူၼ်းၵေႃႉၼၼ်ႉ ၵူၼ်းၵေႃႉၼႆႉ ဢမ်ႇၶႂ်ႈႁၼ်ၼႆ ၸႃႉတေဝႃႈ ဢၼ်ၼႆႉမၼ်းမႃးလွင်ႈႁၢင်ႈ။ ၵဝ်ၶႂ်ႈၼူမ်ဢၼ်ၼႆႉ ၵဝ်တိတ်းၼႃႇ ၵဝ်လူဝ်ႇလႆႈၼူမ် ယႃႈၼူမ်မဵဝ်းၼႆႉ ၵိၼ်ႇႁွမ်မဵဝ်းၼႆႉ ဢၼ်ၼႆႉမၼ်းမႃးလွင်ႈဢၢႆ။ ၵဝ်ၶႂ်ႈၵိၼ်ဢၼ်ၼႆႉ မၼ်းမႃးၵူႈၸိူဝ်ႉၵူႈလွင်ႈၼၼ်ႉၼႃႇ ၼႂ်းဢႃႇယတၼၼၼ်ႉ။ ၵဝ်ၶႂ်ႈၼုင်ႈမဵဝ်းၼႆႉ ၵဝ်ၶႂ်ႈၼင်ႈမဵဝ်းၼႆႉ ၵဝ်ၶႂ်ႈၼွၼ်းဢၼ်မဵဝ်းၼႆႉ ဢၼ်ၼႆႉတီႈမၼ်းယၢပ်ႇ။ ၸွင်ႇတေဝႃႈ ပေႃးပဵၼ်ၸိူင်ႉၼၼ်ၼႆႉ မၼ်းတေသူင်ႇမႃးတီႈၸႂ်ၼၼ်ႉၼႃႇ။ တီႈတႄႉတႄႉမၼ်းၼႆႉ ငဝ်ႈမၼ်းပဵၼ်ၸႂ်ဢႃႈ။ ၵူၺ်းၵႃႈ မၼ်းမိူၼ်ၼင်ႇႁိုဝ်ဝႆႉလႃႇ ၼႂ်းဢႃႇယတၼၼႆႉ မိူဝ်ႈမၼ်းပဵၼ်မႃးၼၼ်ႉၼႆႉ မၼ်းၵေႃႈမိူၼ်ဝႃႈမႃးသေႇသေႇဝႃႈ မၼ်းမိူၼ်ၼင်ႇၸၵ်းၶႄႈ မိူၼ်ၼင်ႇမႃလိၼ် မိူၼ်ၼင်ႇမႃဝၢၼ်ႈ မိူၼ်ၼင်ႇၼူၵ်ႉ မိူၼ်ၼင်ႇငူးၼၼ်ႉၼႃႇ ဢဝ်မႃးမတ်ႉၸူး ဢဝ်ၸိူၵ်ႈမႃးမတ်ႉၸွမ်းၵၼ်ဝႆႉတင်းႁႃႈ သတ်းႁႃႈတူဝ်ၼႆႉ မႃးမတ်ႉၸူးဝႆႉၸွမ်းၵၼ်။ ပေႃးဝႃႈသတ်းႁႃႈတူဝ်ၼႆႉ မႃးမတ်ႉၸူးဝႆႉၸွမ်းၵၼ်ယဝ်ႉၼႆႉ ပေႃးဢၼ်လႂ်မၼ်းႁႅင်းၼႆၵေႃႈ မၼ်းလၼ်ၵႂႃႇတီႈၼၼ်ႈ။ မိူၼ်ၼင်ႇၼူၵ်ႉၼႆႉၵေႃႈ တေဝိၼ်ၵႂႃႇတၢင်းၼိူဝ်ၵၢင်ႁၢဝ်၊ မိူၼ်ၼင်ႇငူးၼၼ်ႉၼႆႉ တေလႅၼ်ႈၶဝ်ႈၸုမ်ပူၵ်ႇ၊ မိူၼ်ၼင်ႇမႃလိၼ်ၼၼ်ႉၼႆႉ သမ်ႉတေၶဝ်ႈပႃႇႁဵဝ်ႈ၊ မႃဝၢၼ်ႈၼၼ်ႉ သမ်ႉတေၵႂႃႇႁိူၼ်းၶဝ်ႈဝၢၼ်ႈ၊ မိူၼ်ၼင်ႇၸၵ်းၶႄႈတေလူင်းၼမ်ႉ။ ဢၼ်ၼၼ်ႉၼႃႇ ဢၼ်လႂ်မၼ်းႁႅင်း မၼ်းတေၸၼ်ၵႂႃႇဢၼ်ၼၼ်ႉၼၼ်ႉၼႃႇ။ ၸွင်ႇတေဝႃႈ ၼႂ်းဢႃႇယတၼ တင်းမူတ်းတင်းသဵင်ႈၼၼ်ႉၼႆႉ ႁဝ်းတေလႆႈၽိုၵ်းဝႆႉၼၼ်ႉၼႃႇ၊ တီႈယၢမ်ႈဝႃႈမႃးသေႇသေႇၼၼ်ႉ ႁဝ်းတေလႆႈၽိုၵ်းဝႆႉၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႃႇ မၼ်းၵႂႃႇၸပ်းဢၼ်လႂ် ၵႂႃႇၸပ်းလွင်ႈသဵင်ၼႆႉၵေႃႈ ၵႂႃႇလွင်ႈသဵင်ၵမ်းလဵဝ်၊ ၸပ်းလွင်ႈႁၢင်ႈၼႆႉၵေႃႈ ၵႂႃႇလွင်ႈႁၢင်ႈၵမ်းလဵဝ်။ ၸွင်ႇတေဝႃႈ ငဝ်ႈဢယႂ်ႇယႂ်ႇ လမ်ႇလွင်ႈမၼ်းတႄႉတႄႉၼၼ်ႉၼႆႉ တေလႆႈတူၺ်းၸႂ်။ ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃးၼႆႉၵေႃႈ ပေႃးဝႃႈမၼ်းမီးၸိူၵ်ႈဢမ်ႇၸိူၵ်ႈ မၼ်းၵေႃႈတိုၼ်းတေယၢဝ်းတိၵ်းတိၵ်းၼၼ်ႉၼႃႇ။ တေလႆႈဝႆႉၸိုဝ်ႈ ၸိူၵ်ႈၼၼ်ႉၵေႃႈဢမ်ႇမၼ်ႈၵိုမ်း ဢမ်ႇၸိူၵ်ႈၼၼ်ႉၵေႃႈဢမ်ႇမၼ်ႈၵိုမ်း။ ၵူၺ်းၵႃႈ တေလႆႈပိုင်ႈဢိင်လိူဝ်သေ တုၵ်ႉၶ ဢၼ်တီႈဢမ်ႇၸိူၵ်ႈၼၼ်ႉၼႃႇ။ ဢၼ်ၼႆႉ ႁဝ်းတေလႆႈဝၢင်းႁႂ်ႈလႆႈလႆႈ။ ၵမ်ႈၼမ်တႄႉ ဢၼ်ၸိူၵ်ႈၼၼ်ႉၼႃႇ မၼ်းၽႃႇယၢင်ႇ ဢၼ်ႁဝ်းဢမ်ႇၶႂ်ႈႁၼ် ဢၼ်ႁဝ်းဢမ်ႇၶႂ်ႈယိၼ်း ဢၼ်ႁဝ်းဢမ်ႇၶႂ်ႈၼူမ် ဢၼ်ႁဝ်းဢမ်ႇၶႂ်ႈၵိၼ် ဢၼ်ႁဝ်းဢမ်ႇၶႂ်ႈတိူဝ်ႉၼၼ်ႉၼႃႇ ဢၼ်ၼၼ်ႉမၼ်းၽႃႇယၢင်ႇတႄႉတႄႉ။ ၸွင်ႇတေဝႃႈ မႃးတူၺ်းၸႂ်တူဝ်ၸဝ်ႈၵဝ်ႇၼၼ်ႉၼႃႇ ႁႃတၢင်းၽိတ်းတူဝ်ၸဝ်ႈၵဝ်ႇၼမ်ၼမ်။ ႁႃတၢင်းၽိတ်းတူဝ်ၸဝ်ႈၵဝ်ႇၼမ်ၼမ်။ တီႈမၼ်းဝူၼ်ႉယူႇၼႆႉ မၼ်းဝူၼ်ႉၵွပ်ႈပိူဝ်ႈသင်။ ပေႃးပဵၼ်လွင်ႈတၢင်းလင်ၼႆၵေႃႈ တတ်းဝႃႈမၼ်းဢဝ်ပွၵ်ႈၶိုၼ်းလႆႈ။ ၼင်ႇႁိုဝ်လႄႈ ၵဝ်တေဢမ်ႇဝူၼ်ႉ ၵိလေႇသႃႇ ၵႂၢမ်းယၢၵ်ႈတၼ်ႇႁႃႇ တၼ်ႇႁႃႇၵဝ်ၼၼ်ႉ မၼ်းတေဝဝ်လူင်း။ ၵဝ်မႃးပိူဝ်ႈလူဝ်ႇလႃႉ ပိူဝ်ႈလူဝ်ႇပွႆႇ ဢမ်ႇၸႂ်ႈမႃးပိူဝ်ႈလူဝ်ႇဢဝ် ဢမ်ႇၸႂ်ႈဝႃႈမႃးပိူဝ်ႈလူဝ်ႇလႆႈ ဢမ်ႇၸႂ်ႈ မႃးပိူဝ်ႈလူဝ်ႇဝၢင်း မႃးပိူဝ်ႈလူဝ်ႇပွႆႇ။ ဢၼ်ၼႆႉႁႂ်ႈႁဝ်းႁူႉတူဝ်ႁဝ်းသေႇသေႇ။ လွင်ႈတၢင်းၼႃႈၼၼ်ႉၵေႃႈ မၼ်းဢမ်ႇမီးၽွၼ်းလီသင်ၼင်ႇၵဝ်ႇ မိူၼ်ၼင်ႇႁဝ်းၼွၼ်းလပ်းဝႆႉၼင်ႇၵဝ်ႇ။ ပေႃးတိုၼ်ႇမႃးၵေႃႈ မၼ်းၵေႃႈဢမ်ႇမီးသင်။ ၸင်ႇတေဝႃႈ ႁႂ်ႈတိုၼ်ႇႁူႉယူႇၵပ်းပတ်ႉၸုပၼ်ႇတိၵ်းတိၵ်းၼၼ်ႉၼႃႇ၊ တိုၼ်ႇႁူႉတူဝ်ယူႇၼႂ်းပတ်ႉၸုပၼ်ႇတိၵ်းတိၵ်း၊ ယႃႇပေၵႂႃႇတၢင်းလင် ယႃႇပေၵႂႃႇတၢင်းၼႃႈ၊ ထိင်းၸႂ်ႁႂ်ႈလႆႈ။ ၵေႃႈလႆႈ ပေႃးဢမ်ႇထိင်းလႆႈၼႆ ၵမ်းလိုၼ်းသုတ်းမႃးၼႆၵေႃႈ ဢေႃႈ ၸႂ်ၼႆႉၵေႃႈ ပေႉၼူၵ်ႇ ပေႉၼႃ ပေႉတိုဝ် ပေႉတၼ်။ ထၢင်ႇဝႃႈမၼ်းပဵၼ်ၸႂ်ၵဝ်ၼႃႇ မၼ်းပဵၼ်ၸႂ်တႄႉၼေႃႈၼႆ ၵမ်းလိုၼ်းသုတ်း ၸႂ်ၼႆႉၵေႃႈ သမ်ႉတေလႆႈၽႃႈယူႇၼင်ႇၵဝ်ႇဝႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ဢမ်ႇၸႂ်ႈၸႂ်ၵဝ်တႄႉ ၼႆႉ ပေႃးဝႃႈမၼ်းၽႃႈၸိူင်ႉၼၼ် မၼ်းႁူႉႁၼ်ထိုင်ဝႃႈ မၼ်းဢမ်ႇၸႂ်ႈၸႂ်ၵဝ်တႄႉ။ ပေႃးဝႃႈမၼ်းယင်းတိုၵ်ႉႁၼ်တၢင်းၽိတ်း မၼ်းတိုၵ်ႉႁူမ်ၸူမ်းယူႇ မီးၸိူၵ်ႈဢမ်ႇၸိူၵ်ႈယူႇၼႆတႄႉၵေႃႈ မၼ်းၵေႃႈယင်းပႆႇႁူႉဝႃႈ မၼ်းယင်းတိုၵ်ႉဝႃႈပဵၼ်တူဝ်ၵဝ်ၸႂ်ၵဝ်ယူႇၼၼ်ႉၼႃႇ။ ပေႃးဝႃႈမၼ်းမီးတူဝ်ၵဝ်ၸႂ်ၵဝ်ၼႆ မၼ်းဢမ်ႇႁၼ်ယဝ်ႉၼႃႇ တၢင်းၽိတ်း ၸိူၵ်ႈဢမ်ႇၸိူၵ်ႈၼႆႉ မၼ်းမီးဢႃႈ။ ပေႃးမၼ်းႁၼ်ယဝ်ႉ ၸင်ႇလႆႈဝႃႈၵေႃႈ လမ်ႇလွင်ႈယူႇ။ တူဝ်ႁဝ်းၼႆႉ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉၼၼ်ႉ၊ ၸႂ်ႁဝ်းၼၼ်ႉ မၼ်းဢမ်ႇၸႂ်ႈၸႂ်ၶွင်ႁဝ်းတႄႉၼၼ်ႉ။ ၵမ်းၼႆႉ ၼႂ်းဝေႇတၼႃႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၵမ်ႈၼမ်တႄႉ ႁဝ်းမွၵ်ႇဝႃႈ တုၵ်ႉၶၼႆႉ ၵဝ်ဢမ်ႇၶႂ်ႈလႆႈ၊ ၵဝ်ၶႂ်ႈလႆႈသုၶပိူင်လဵဝ်ၵူၺ်း၊ ၵဝ်ၶႂ်ႈလႆႈဢၼ်မူၼ်ႈဢၼ်ပျေႃႇ၊ ၵဝ်ၶႂ်ႈထွမ်ႇသဵင်ဢၼ်လီ၊ ၶႂ်ႈယိၼ်းၵႂၢမ်းဢၼ်လီ၊ ၶႂ်ႈႁၼ်ႁၢင်ႈဢၼ်တီႈလီ၊ ၶႂ်ႈတူၺ်းႁၢင်ႈတီႈလီ၊ ၶႂ်ႈၼူမ်ဢၼ်တီႈမၼ်းၵဝ်ၸိူၵ်ႈ၊ ၶႂ်ႈၵိၼ်ဢၼ်တီႈမဵဝ်းၵဝ်ၶႂ်ႈယၢၵ်ႇ၊ ၶႂ်ႈၼုင်ႈတီႈမဵဝ်းၵဝ်ၶႂ်ႈလႆႈ၊ ၵဝ်ၸိူၵ်ႈၼႃႇ။ ၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ဢၼ်ၵဝ်ဢမ်ႇၶႂ်ႈၸိူၵ်ႈ၊ ဢၼ်ၵဝ်ဢမ်ႇၸိူၵ်ႈယိၼ်း၊ ၵဝ်ဢမ်ႇၶႂ်ႈယိၼ်း၊ ၵဝ်ဢမ်ႇၶႂ်ႈထွမ်ႇ၊ ဢၼ်ၵဝ်ဢမ်ႇၸိူၵ်ႈႁၼ်၊ ၵဝ်ဢမ်ႇၶႂ်ႈႁၼ်၊ ၵဝ်ဢမ်ႇၶႂ်ႈတူၺ်း၊ ဢၼ်ၵဝ်ဢမ်ႇၸိူၵ်ႈၼူမ်၊ ၵဝ်ဢမ်ႇၶႂ်ႈၼူမ်၊ ၵဝ်ဢမ်ႇၶႂ်ႈၼူမ်၊ ဢၼ်ၵဝ်ဢမ်ႇၸိူၵ်ႈၵိၼ်၊ ၵဝ်တိုၼ်းဢမ်ႇၶႂ်ႈၵိၼ်၊ ဢၼ်ၵဝ်ဢမ်ႇၸိူၵ်ႈၼုင်ႈ၊ ၵဝ်တိုၼ်းဢမ်ႇၶႂ်ႈၼုင်ႈ။ ၵဝ်ဢမ်ႇၸိူၵ်ႈ။ ၸင်ႇလႆႈဝႃႈ ၼႂ်းဝေႇတၼႃႇၼႆႉၼႆႉ မၼ်းပေႃးမီးၵၢၼ်လႅၵ်ႈလၢႆႈဢဝ်ၼႃႇ၊ မၼ်းပေႃးဝႅင်ႇလမ်ဝႅင်ႇၶၢဝ်ဢဝ်ၼႃႇ။ ဢၼ်လမ်ၵဝ်ဢမ်ႇၸိူၵ်ႈ ဢၼ်ၶၢဝ်ၵဝ်ၸိူၵ်ႈၼၼ်ႉၼႃႇ မၼ်းပေႃးၵိူတ်ႇဢဝ်ၼႃႇ။ ၼၼ်ႉၼႃႇ မၼ်းပဵၼ်သမုတယ။ ပေႃးၸိူၵ်ႈၵေႃႈပဵၼ်လေႃးၽ၊ ပေႃးဢမ်ႇၸိူၵ်ႈၵေႃႈပဵၼ်တေႃးသ။ ပေႃးလီထွမ်ႇၵေႃႈပဵၼ်လေႃးၽ၊ ဢမ်ႇလီထွမ်ႇၵေႃႈပဵၼ်တေႃးသ။ ဢၼ်ၼၼ်ႉၼႃႇ ၸင်ႇလႆႈဝႃႈ တေႃႇထိုင်ပေႃးသုတ်းသုတ်းၼၼ်ႉၼႃႇ တုၵ်ႉၶၼၼ်ႉၵေႃႈ ဢမ်ႇဢုပ်ႉပိူင်ႇ ဢမ်ႇဝႃႈလႆႈ ဢမ်ႇမၼ်ႈၵိုမ်း။ ဢၼ်ၼႆႉ ႁဝ်းတေလႆႈတူၺ်းတုၵ်ႉၶလႄႈ ဝူၼ်ႉတီႈတုၵ်ႉၶ ႁႂ်ႈမၼ်းယဝ်ႉၵႂႃႇတီႈတုၵ်ႉၶၵမ်းလဵဝ်။ ပေႃးဝႃႈသုၶၼႆႉ မၼ်းဢမ်ႇယဝ်ႉၼႃႇ၊ တူၺ်းၶဝ်ႈၵႂႃႇတိၵ်းတိၵ်းၵေႃႈ မၼ်းမိူၼ်ၼင်ႇမၼ်းမၼ်ႈၵိုမ်းယူႇတိၵ်းတိၵ်း ၶႂ်ႈလႆႈယူႇတိၵ်းတိၵ်းၼၼ်ႉၼႃႇ။ မၼ်းပဵၼ်ၽွၼ်းသုၶၼေႃႈ။ ၵူၺ်းၵႃႈ ႁဝ်းတေလႆႈႁဵတ်းႁဵတ်ႇ ႁဝ်းတေလႆႈႁဵတ်းငဝ်ႈမၼ်းၼၼ်ႉၼႃႇ၊ ႁဵတ်းႁၢၵ်ႈငဝ်ႈမၼ်း၊ ႁဵတ်းႁၢၵ်ႈငဝ်ႈ ဢၵျွင်းတုၵ်ႉ ဢၵျွင်းသုၶ။ ၵေႃႈတေလႆႈမီးတၢင်းယိူၼ်ႉဢူတ်းၵၼ်ႈ၊ ဢမ်ႇတေလႆႈၵူဝ်ၸဵပ်း၊ ယႃႇပေၵူဝ်တုၵ်ႉၶ။ သင်တီႈဢၼ်ၶႂ်ႈယိၼ်း တူၺ်းႁႂ်ႈမၼ်းပေႃးသုတ်း မၼ်းၵေႃႈဢမ်ႇမၼ်ႈၵိုမ်း။ ႁၢင်ႈတီႈဢမ်ႇၶႂ်ႈႁၼ်ၼၼ်ႉၵေႃႈ ဝူၼ်ႉႁႂ်ႈမၼ်းပေႃးသုတ်း မၼ်းၵေႃႈဢမ်ႇမၼ်ႈၵိုမ်း။ ဢၢႆတီႈဢမ်ႇၶႂ်ႈၼူမ်ၼၼ်ႉၼႆၵေႃႈ တူၺ်းႁႂ်ႈမၼ်းပေႃးသုတ်း မၼ်းဢမ်ႇမၼ်ႈၵိုမ်း။ ဢရသႃႇတီႈဢၼ်ၶႂ်ႈၵိၼ်ၼၼ်ႉၼႆၵေႃႈ တူၺ်းႁႂ်ႈမၼ်းပေႃးသုတ်း မၼ်းဢမ်ႇမၼ်ႈၵိုမ်း။ ဢၼ်ၶႂ်ႈၼုင်ႈၶႂ်ႈဝႆၼၼ်ႉၼႆၵေႃႈ ဢၼ်ၶႂ်ႈၼုင်ႈၶႂ်ႈဝႆၼၼ်ႉၼႆၵေႃႈ မၼ်းဢမ်ႇမၼ်ႈၵိုမ်း၊ တူၺ်းႁႂ်ႈမၼ်းပေႃးသုတ်း။ ဢၼ်ၸိူၵ်ႈၼၼ်ႉၼႆၵေႃႈ တူၺ်းၼၼ်ႉပေႃးသုတ်းၵႂႃႇ။ ၵမ်းၼိုင်ႈသုတ်းမႃးၼႆၵေႃႈ ဢေႃႈ မၼ်းဢမ်ႇမၼ်ႈၵိုမ်းတႄႉ။ ပေႃးမၼ်းဢမ်ႇမၼ်ႈၵိုမ်းတႄႉယဝ်ႉၼႆ ႁဝ်းၵေႃႈႁၼ်သၽေႃးဝႃႈ ႁဝ်းႁဵတ်းႁဵတ်ႇႁၢၵ်ႈငဝ်ႈ ဢၵျွင်းသုၶ။ ပေႃးႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ မၼ်းလပ်းၵႂႃႇယဝ်ႉၼႆၵေႃႈ ဢၼ်ဝႃႈသုၶတႄႉ မၼ်းဢမ်ႇလူဝ်ႇယွၼ်းဢႃႈ၊ မၼ်းၵေႃႈတိုၼ်းၵိူတ်ႇၶိုၼ်ႈႁင်းၵူၺ်းၼၼ်ႉ။ ဢၼ်ၼႆႉ ႁဝ်းဢမ်ႇႁဵတ်း ႁဝ်းသမ်ႉယွၼ်းယူႇ၊ ႁဝ်းသမ်ႉၶႂ်ႈလႆႈယူႇၼႆၵေႃႈ မၼ်းဢမ်ႇလႆႈၼႃႇ။ ႁဝ်းတေလႆႈႁူႉလၢႆး လွၵ်းလၢႆးမၼ်းဢဝ်။ ၵေႃႈၼႆ ပေႃးလွၼ်ႉၵႅၼ်ႇမၼ်းတႄႉတႄႉၼႆၵေႃႈ မၼ်းၵေႃႈမီးတီႈလူႉ ဝိၺ်ႇၺၢၼ်ႇ ဝေႇတၼႃႇ တူဝ် ၸႂ် ၸဵပ်း။ တူဝ်ၼၼ်ႉ မၼ်းဢမ်ႇမီးတႄႉ၊ မၼ်းပဵၼ်လုၵ်ႈထၢတ်ႈ။ ၸႂ်ၼႆႉ မၼ်းဢမ်ႇမီးတႄႉ၊ မၼ်းပဵၼ်ၼၢမ်ႇထၢတ်ႈ။ ၸဵပ်းၼႆႉ မၼ်းဢမ်ႇမီးတႄႉ၊ မၼ်းပဵၼ်ဝေႇတၼႃႇ။ ၸင်ႇလႆႈဝႃႈ တူဝ် ၸႂ် ၸဵပ်း။ တူဝ်ၼၼ်ႉ ပဵၼ်ရုပ်ႈထၢတ်ႈ ပဵၼ်သၽေႃးထၢတ်ႈ လိၼ် ၼမ်ႉ လူမ်း ၾႆး။ ၸႂ်တီႈဢၼ်ၵႂႃႇႁူႉၼၼ်ႉ မၼ်းပဵၼ်သၽေႃးထၢတ်ႈ ၼၢမ်ႇထၢတ်ႈ။ ဝေႇတၼႃႇၼၼ်ႉၼႆၵေႃႈ မၼ်းပဵၼ်ၸဵပ်း၊ ၸဵပ်းၼၼ်ႉ မၼ်းၵေႃႈ ဢုပ်ႉပိူင်ႇၽွင်းငမ်းမၼ်းလႆႈၼႆ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းဝႃႈထႃႈတႄႉလႄႈ ၶဝ်ႈၵႂႃႇ ပွင်ႇၵႂႃႇၶမ်တိတ်းယူႇၼႂ်းတူဝ်ၼႆၵေႃႈ မၼ်းမီးတူဝ် မၼ်းပဵၼ်သၽေႃးထၢတ်ႈ လိၼ် ၼမ်ႉ လူမ်း ၾႆးၵူၺ်း။ ပေႃးဝႃႈမၼ်းၵႂႃႇၶၼ်ယူႇတီႈၸႂ်ၼႆၵေႃႈ မၼ်းဢမ်ႇမီးၸႂ်ၼႆ မၼ်းပဵၼ်ၼၢမ်ႇတီႈၵႂႃႇႁူႉၵူၺ်း။ ပေႃးၵႂႃႇယူႇတီႈၸဵပ်းၼႆၵေႃႈ မၼ်းဢမ်ႇမီးၸဵပ်း၊ ၸဵပ်းၼႆႉ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းၵေႃႈမီးႁၼ်ႁူႉသွင်တူဝ်ၼႆႉၵေႃႈလႆႈဢေႃႈ။ ႁၼ်သင်၊ ႁၼ်ၸဵပ်း၊ ၸဵပ်းၼႆႉ ဢမ်ႇမီးတူဝ်မီးၸႂ် ဢမ်ႇမီးဝေႇတၼႃႇ၊ ဝူၼ်ႉၸဵပ်းပဵၼ်ဢၼတ်ႉတ။ ႁၼ်သင်၊ ႁၼ်တုၵ်ႉၶ၊ ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ မီးတုၵ်ႉၶၵူၺ်း၊ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းပွင်ႇၸႂ်ၼႂ်းသၽေႃးထၢတ်ႈ လိၼ်ၼမ်ႉလူမ်းၾႆး၊ ပွင်ႇၸႂ်ၼႂ်းတုၵ်ႉၶ၊ ပွင်ႇၸႂ်ၼႂ်းတုၵ်ႉၶၼၼ်ႉ ပဵၼ်ဢၼတ်ႉတ၊ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ဢၼ်လႂ်တီႈမၼ်းမၼ်ႈၵိုမ်း ၼၼ်ႉၼႃႇ မၼ်းပဵၼ်တုၵ်ႉၶ၊ တုၵ်ႉၶၼၼ်ႉ ဢုပ်ႉပိူင်ႇၽွင်းငမ်းမၼ်းလႆႈ ၼၼ်ႉၼႃႇ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းပွင်ႇၸႂ်တူဝ်ၼႆႉၵေႃႈ သိုပ်ႇၵၢၼ်ဢၼတ်ႉတဝိပသ်သၼႃႇ ၵႂႃႇတၢင်းၼႃႈ။